မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၼ်းထီႉ 25 လိူၼ်ဢေႃးၵၢတ်ႉ ပီ 2021 မိူဝ်ႈၼႆႉ ၵၢင်ၼႂ်မွၵ်ႈ 10 မူင်း ၵူၼ်းမိူင်းမူႇၸေႊၵေႃႉၼိုင်ႈ ၺႃးၸူၼ်ႁိမ်ဢဝ်ၵႂႃႇငိုၼ်း လိူဝ်ၼၼ်ႉ ၺႃးၽၼ်းတီႈႁိမ်းသူၺ်ႇၼၵႃးႁူဝ်ႇတႄႇ တီႈပွၵ်ႉၵွင်းမူးတူင်ႈ ၼႂ်းဝဵင်းမူႇၸေႊ။ ၶဝ်ဝႆႉမဝ်ႁင်းဝႆႉ ၶဝ်ႁၢမ်းမၼ်းၼင်ႇၼၼ် လႆႈမႃးလုၵ်ႉတီႈပၢၼ်ႇ လႆႈမႃးတင်းထူင်တင်းထူင် တီႈၼၼ်ႈၵႂႃႇ ၶဝ်တႄႉၵေႃႈၼႆ ၶဝ်ထုၵ်ႇမႃး ၶဝ်တႃႇသင်ႇၵႄႇမႃးၼႆၼႃႇ။ မၼ်းတေဝႃႈ ၵိၼ်ၵႂႃႇၼႂ်းသင်ႇၵႄႇၼၼ်ႉၵမ်းလဵဝ် ၶဝ်တေဢဝ်ပႅတ်ႈသီႇၼႆၵႂႃႇၼႃႇ။ ၶဝ်ဝႆႉမဝ်မႃးၸိူင်ႉၼႆဢႃႇ။ ၽူႈယိင်းၵေႃႉဢၼ်ၺႃးၸူၼ်ဢဝ်ငိုၼ်းၵႂႃႇၼႆႉ ၺႃးၽၼ်းတီႈမိုဝ်းၽၢႆႇၶႂႃ မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ၵူၺ်းၵႃႈ ငိုၼ်းဢၼ်ၸူၼ်ဢဝ်ၵႂႃႇၼႆႉ ပႃးၵႂႃႇၵႃႈႁိုဝ်ၼႆ ပႆႇႁူႉတႅတ်ႈတေႃး။ ၽွင်းၼႆႉၵေႃႈ ၵၢၼ်ၵေႃႈပဵၼ် ယဝ်ႉၵေႃႈ လွင်ႈႁႃၵိၼ်ၵေႃႈ မီးယၢပ်ႇ။ ၵူၼ်းၸိူဝ်းၼႆႉၵေႃႈ ၵူၺ်းလႄႇႁႃ လွမ်ႁႃ တႃႇႁဵတ်းၸိူင်ႉၼႆၸိူင်ႉၼႆလႄႈ လွင်ႈႁူမ်ႇလူမ်ႈၵေႃႈ တွၼ်ႈတႃႇၵူၼ်းမိူင်း မၼ်းပဵၼ်သင်ပၼ်ႁႃ ၼႆၵေႃႈ ၼႆပဵၼ် ၶုၼ်ႁဵတ်းၶဝ်ၼႃႇ ၵူၼ်းတီႈႁႃႁဵတ်းႁၢႆႉ ၵေႃႈဝႃႈ ႁဝ်းၵေႃႈဝႃႈ ၶဝ်ၵေႃႈဢမ်ႇလႆႈ ၶဝ်ၵေႃႈတီႈႁဝ်းၵေႃႈ မၼ်းမီးလွင်ႈသတိၵၼ်ၼႃႇၼႃႇ ဝႃႈတႄႉမႃး ႁဝ်းလႆႈမီးသတိဢႃႇ။ ၽွင်းၵၢၼ်မိူင်းသုၵ်ႉယုင်ႈ ႁႃၵိၼ်လဵင်ႉတွင်ႉယၢပ်ႇၼႆႉ ဢမ်ႇၵႃးတီႈဝဵင်းမူႇၸေႊၵူၺ်း မီးၽူႈလၵ်ႉၵူၼ်းၸူၼ် တၢင်ႇဝဵင်းၵေႃႈ ၺႃးလၵ်ႉလူတ်ႉၶိူင်ႈ လၵ်ႉဢဝ်ၶူဝ်းၶွင်ၼႂ်းလၢၼ်ႉၵႃႉၶၢႆ ၸိူဝ်းၼႆႉၵေႃႈ မီးတင်းၼမ်။ ထႅင်ႈဢၼ်ၼိုင်ႈ ၽွင်းတၢင်းပဵၼ်ၶူဝ်ႇဝိတ်ႉၽႆးလၢမ်းၼႆႉ ၵူၼ်းမိူင်းၵေႃႈ ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇမႃးလႄႈ ၵူၼ်းမိူင်းၶဝ်မႆႈၸႂ် လွင်ႈၽူႈလၵ်ႉၵူၼ်းၸူၼ် တေလိူင်ႇၼမ်မႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။